မႃးႁဵၼ်းဢင်းၵိတ်ႉၸွမ်း ဢသၽႃႉ တွၼ်ႈ 7 လွင်ႈၵၢၼ်ငၢၼ်း။ ၼႃႈၵၢၼ် job, work, ဢလုပ်ႉ။ Work ၼၼ်ႉ job ၶႃသွင်တူဝ်ၼႆႉ မိူၼ်ၵၼ်ၵူၺ်းၶႃႈ။ Work ၼႆႉၼႆႉ တေပဵၼ် တေမီး verb လႄႈတင်း noun။ ပေႃးဝႃႈ job ၼႆလႄႈ တေမီး noun လၢႆလၢႆ ၼၢမ်ႇလၢႆလၢႆၶႃႈ။ ႁဵတ်းၵၢၼ် work, work ဢလုပ်ႉ လုပ်ႈတီႈ။ လွင်ႈဢွၵ်ႇသဵင်မၼ်းၼႆႉ လမ်ႇလွင်ႈၶႃႈၼႃႇ။ သဵင်ဢွၵ်ႇႁဝ်းၼၼ်ႉ မႅၼ်ႈမႅၼ်ႈၼႆ တေမီးတီႈပၢႆလိၼ်ႉႁဝ်းၼႆႉဢေႃႈ။ မိူၼ်ၸိူင်ႉဝႃႈ ပေႃးသုတ်း K ၼႆၵေႃႈ သႂ်ႇပၼ်သဵင် ၶ ၼႃႇ၊ ပေႃးသုတ်း T ၵေႃႈ သႂ်ႇပၼ် ထ ၼႆၶႃႈၼႃႇ။ လဝ်ႈၵၢၼ် apply for a job. Apply, apply ၼႆႉၼႆႉ ပွင်ႇဝႃႈ လဝ်ႈၵၢၼ်တၢင်ႇၵၢၼ်ၶႃႈ။ ဢမ်ႇၼၼ်ၵေႃႈ တႃးသေလွင်ႈလွင်ႈ တႃးၼမ်ႉမၼ်းဝႃႈ ၸိူဝ်းၼႆႉၵေႃႈ ႁဝ်းၸႂ်ႉ apply ၼႆၶႃႈ။ တႃးမုၼ်တႃးသင်ဝႃႈၼႆႉ။ For, for ၼႆႉပဵၼ်တွၼ်ႈတႃႇၶႃႈ။ A job ၼႆႉၵေႃႈ ပဵၼ်ၵၢၼ်ဢၼ်ၼိုင်ႈၶႃႈ။ Apply for a job ဢလုပ်ႉလႃႇသျွၵ်ႈတႄႉ။ ပေႃႈလဵင်ႉ boss။ ပေႃးမၼ်းသုတ်း S ၼႆၵေႃႈ လႆႈသႂ်ႇသဵင်ႁႂ်ႈမိူၼ်ၸိူင်ႉသဵင်ငူးၼႆၼႃႇ S ၼႆပၼ်ၶႃႈၼႃႇ။ Boss တထေး။ ၶၢဝ်းၶဝ်ႈၵၢၼ် duty time။ ၶဝ်ႈၵၢၼ်ၶၢဝ်းလႂ် What time do you get to work? ပႅတ်ႇၶျဵင်ႇ ဢလုပ်ႉဢုၼ်ႇလႄႈ ပေႃး what ၼႆႉ လၢႆလၢႆၵူၺ်းတႄႉ ပဵၼ်ဢီႈသင်ၼႆၶႃႈၼႃႇ။ Time ၼႆႉ ပဵၼ်ၶၢဝ်းယၢမ်းၶႃႈ။ ပေႃး do ၼႆႉ ႁဵတ်းၵၢၼ်ၶႃႈ ႁဵတ်းသေလွင်ႈလွင်ႈၶႃႈ။ ပေႃး do you ၼႆႉ ပဵၼ်ၶေႃႈထၢမ်ၵဝ်ၶႃႈ။ Get ႁၢမ်ႈလႆႈ။ To ၼႆႉ တွၼ်ႈတႃႇၶႃႈ။ Work ၼႆႉၵေႃႈ ၵၢၼ်ၶႃႈ ၼႃႈၵၢၼ်။ What time do you get to work? ပွင်ႇဝႃႈ ၶဝ်ႈၵၢၼ်ၶၢဝ်းလႂ်ၼႆၶႃႈ။ ႁဵတ်းၵၢၼ်သင် What do you do? ပႃႈလုပ်ႉလုပ်ႉတႃႇလႄႈ။ ႁဵတ်းၵၢၼ်တီႈလႂ် Where do you work? Where ၼႆႉၵေႃႈ တီႈလႂ်ၶႃႈၼႃႇ။ ပႄႇမႃး ဢလုပ်ႉလုပ်ႉတႃႇလႄႈ Where do you work? ၶၢဝ်းလူင်းၵၢၼ် quitting time။ QUIT quit ၼၼ်ႉၼႆႉ ပဵၼ်ၵိုတ်းလိုဝ်ႈၶႃႈ။ ဢလုပ်ႉသဵၼ်ႈၶျဵင်ႇ။ Leaving time ၼႆႉၵေႃႈ ဝႃႈလႆႈယူႇၶႃႈ။ It's time to leave the job. ၼႆႉ ထိုင်ၶၢဝ်းလူင်းၵၢၼ်ယဝ်ႉၼႆၶႃႈဝႃႈ။ ဢလုပ်ႉသဵၼ်ႈၶျဵင်ႇ ၸႃႉပီႈ လူဝ်ႇပျေႃႇၶျဵင်ႇၼႃႇ။ လူင်းၵၢၼ်ၶၢဝ်းလႂ် When do you get off your job? When ၼႆႉၼႆႉ ၶႂ်ႈပွင်ႇဝႃႈ မိူဝ်ႈလႂ်ၼႆၶႃႈဝႃႈ။ ပေႃး get off ၼႆႉလႄႈ ပွင်ႇဝႃႈ ဢွၵ်ႇၼႆၶႃႈဝႃႈ။ မိူၼ်ၸိူင်ႉဝႃႈ လူင်းၵႃးလႄႈၼႆႉ get off the car ၼႆၵေႃႈ ၸႂ်ႉၸိူင်ႉၼႆၵေႃႈ လႆႈယူႇၶႃႈ။ ပႅတ်ႇၶျဵင်ႇ လုၵ်ႉသဵၼ်ႈတႃႇလႄႈ။ ႁဵတ်းၵၢၼ်ယဝ်ႉႁႃႉ Have you finished your job? ဢလုပ်ႉပီးပီးလႃႇ။ ပေႃးဝႃႈ have ၼႆႉ လၢႆၵူၺ်းၼႆႉ ပွင်ႇဝႃႈ မီးၼႆၶႃႈဝႃႈ။ Finished ၼႆႉၼႆႉ ပွင်ႇဝႃႈ ယဝ်ႉယဝ်ႉၼႆၶႃႈဝႃႈ။ Have you finished your job? ၼႆၵေႃႈ ပွင်ႇဝႃႈ ႁဵတ်းၵၢၼ်ယဝ်ႉႁႃႉၼႆၶႃႈဝႃႈ။ ၶႂ်ႈလၢႆႈၵၢၼ် ၶႂ်ႈၶၢႆႉၵၢၼ်။ I want to change my work. တီႈ work ၼႆႉၼႆႉ ၶႂ်ႈသႂ်ႇ job ၼႆၵေႃႈ လႆႈယူႇၶႃႈ။ ဢလုပ်ႉပျွင်းၶျဵၼ်ႇၼႄႇ။ Want ၼႆႉၼႆႉ ပွင်ႇဝႃႈ ၶႂ်ႈလႆႈၼႆၶႃႈ။ Change ၼႆႉ ပွင်ႇဝႃႈ လႅၵ်ႈလၢႆႈၼႆၶႃႈဝႃႈ။ I want to change my work. ၶႂ်ႈၶၢႆႉၵၢၼ်။ ၵၢၼ်တိုၵ်ႉသုၵ်ႉသၵ်ႉယူႇ။ I am still busy with my work. Still ၼႆႉၼႆႉ ပွင်ႇဝႃႈ တိုၵ်ႉၼႆၶႃႈၼႃႇ။ Busy ၼႆႉ ပွင်ႇဝႃႈ သုၵ်ႉသၵ်ႉၵၢၼ်ၼမ်ၶႃႈၼႃႇ။ I am still busy with my work. ဢလုပ်ႉသုၵ်ႉၼႆတူင်ႇ။ ၶႂ်ႈလိုဝ်ႈၵၢၼ်။ I want to take a break. ပေႃးဝႃႈ take ၼႆႉ တူဝ်လဵဝ်ၵူၺ်းၼႆႉ ပွင်ႇဝႃႈ ဢဝ်ၼႆၶႃႈၼႃႇ။ Break ၼႆႉ ပွင်ႇဝႃႈ ယႃႉလူႉလႅဝ်ၼႆၶႃႈဝႃႈ။ ပေႃးဝႃႈ ႁဝ်းၶိုၼ်းမႃးပွင်ၵၼ်တင်းသွင်တူဝ် take a break ၼႆႉ ပွင်ႇဝႃႈ လိုဝ်ႈၶႃႈဝႃႈ လိုဝ်ႈၵၢၼ်။ ဢၼ်ၼၼ်ႉၵေႃႈ ယင်ႉၵမ်း လိုဝ်ႈၵမ်းၼႆၶႃႈဝႃႈၼႃႇ။ ဢလုပ်ႉၼႃႇၶျဵၼ်ႇလႄႈ။ ၶႂ်ႈလိုဝ်ႈၵၢၼ်မိူဝ်ႈၽုၵ်ႈ။ I want to take a break tomorrow. Tomorrow မိူဝ်ႈၽုၵ်ႈ ၼႆၶႃႈၼႃႈ တီႈပွင်ႇ။ မနက်ဖြန်အလုပ်နားချင်တယ်။ ၶႂ်ႈဢွၵ်ႇၵၢၼ်။ Leave the job ၼႆ ပွင်ႇဝႃႈ ဢွၵ်ႇၵၢၼ် ၼႆၶႃႈၼႃႈ။ ပေႃးၶိုၼ်းသႂ်ႇပၼ် I want to leave the job ၼႆၵေႃႈ ၶႂ်ႈပွင်ႇဝႃႈ ၵဝ်ၶႂ်ႈဢွၵ်ႇၵၢၼ် ၼႆၶႃႈ။ အလုပ်ထွက်ချင်တယ်။ I want to want to ၼႆ ပွင်ႇဝႃႈ ၶႂ်ႈလႆႈ ၶႂ်ႈႁဵတ်း ၶႂ်ႈၵႂႃႇ ၶႃႈၼေႃႈ။ ပေႃးဝႃႈ ဢဝ် verb မႃးသႂ်ႇၼႆ တေပဵၼ်ၵႂႃႇ ၶႂ်ႈၵႂႃႇ ၶႂ်ႈႁဵတ်း ၼႆၶႃႈၼႃႈ။ လိူၼ်ၼႆႉသဵင်ႈ ၶႃႈၶႂ်ႈဢွၵ်ႇၵၢၼ်။ At the end of this month, I want to leave my job. I want to quit ၼႆၵေႃႈလႆႈၶႃႈၼႃႈ။ QUIT ဢၼ်မိူဝ်ႈၵႆႈ။ ဒီလကုန်အလုပ်ထွက်ချင်တယ်။ At the end of this month ၼႆ ပေႃးလိူၼ်ၼႆႉသဵင်ႈ ၼႆ ပွင်ႇဝႃႈၼႆၶႃႈ။